တင်းၼမ်ၶႃႈၼေႃႈ။ ဢၼ်လုမ်ႈၾႃႉလႆႈၸႂ်ႉလႆႈတိုဝ်းၼႂ်းၶဝ်ၼၼ်ႉ မီးတင်းၼမ်ၶႃႈၼေႃႈ။ ၵမ်းၼႆႉဝႃႈ ဢမေႇရိၵၢၼ်ႇၼႃႇဝႃႈ ၵူၼ်းၶိူဝ်းၼႆႉၼႆႉ ႁဝ်းဢမ်ႇၸၢင်ႈပႅတ်ႈမၼ်း၊ ပေႃးႁဝ်းပႅတ်ႈၵူၼ်းၶိူဝ်းၼႆႉၵေႃႈ ၵူၼ်းၵတ်ႉၶႅၼ်ႇဢမေႇရိၵၢၼ်ႇၼႆႉ ဢမ်ႇမီးဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁႂ်ႈႁဝ်းပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ မၼ်းလူဝ်ႇမီးယိဝ်းၼႆႉ ၶဝ်ႈမႃးၸွႆႈႁဝ်းဢႃႈၼႆ။ ၸင်ႇဝႃႈ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ပၢႆးမၢၵ်ႈမီးပဵၼ်ဝႆႉ မၢႆၼိုင်ႈၶွင်ၵမ်ႇၽႃႇၼႆႉ ဢၼ်ပဵၼ်ၸၢဝ်းဢိတ်ႇသရေး ၸၢဝ်းယိဝ်းၶဝ်ၼၼ်ႉၶႃႈၼေႃႈ ၵႂႃႇလႆႈဝတ်းဝႂ်မိူင်းဢမေႇရိၵၢၼ်ႇၼႆႉ ၼမ်ၼႃႇၼႃႇ။ ၵႂႃႇပဵၼ်သထေးလူင်ၼႆၵေႃႈ ယူႇၼႂ်းၵၢၼ်မိူင်းၵေႃႈမီး ယူႇၼႂ်းၵၢၼ်ပၢႆးမၢၵ်ႈမီးၵေႃႈမီး ယူႇၼႂ်းၵၢၼ်သိုၵ်းၵေႃႈမီးၼႆ ၵူၼ်းမီးပိင်ႇၺႃႇၶွင်ယိဝ်းၶဝ်ၼၼ်ႉၵေႃႈ ယူႇဝႆႉၼၼ်ႉၼႃႇ။ ၸင်ႇဝႃႈ ဝၼ်းမိူဝ်ႈၼႆႉၼႆႉ ဢမေႇရိၵၢၼ်ႇၼႆႉ ပဵၼ်ႁိုဝ်ၵေႃႈ ဢမ်ႇၸၢင်ႈၽႃႈ ဢမ်ႇၸၢင်ႈပွႆႇၸၢဝ်းယိဝ်းၶဝ်။ ယိဝ်းၼႆႉ တႄႉတႄႉ မိူဝ်ႈလဵဝ်ၼႆႉ ဢိတ်ႇသရေးၶဝ်ၼႆႉ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ ၵႂႃႇမိူင်း ၵႂႃႇလၢႆလၢႆမိူင်းၼႆႉ ဢမ်ႇလႆႈၼေႃႈ။ ယွၼ်ႉပိူဝ်ႈမီးဢွၵ်ႇမၢႆၺွပ်းဝႆႉဢႃႈ။ ၸၢတ်ႈၸိုင်ႈလုမ်ႈၾႃႉၶဝ် လူင်းလၢႆးမိုဝ်းၵၼ်ၼႃႇဝႃႈ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ ပဵၼ်ၵူၼ်း ၶဝ်ဝႃႈ ဢႃႇယႃႇၵွၼ်းသူင်ၶရၢမ်း ပဵၼ်ၵူၼ်းၶႃႈၶၢႆ ပဵၼ်ၵူၼ်းၶႃႈတၢႆၵူၼ်းဢႃႈ ႁၼ်တီႈလႂ်ၺွပ်းတီႈၼၼ်ႈၼႃႇၼႆ။ ၵမ်းၼႆႉ မၼ်းၵေႃႈဢမ်ႇသူၼ်ၸႂ် ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၼႆႉ။ မိူင်းလႂ်တီႈၵဝ်ၵႂႃႇလႆႈ ၵဝ်တေၵႂႃႇ၊ မိူင်းလႂ်တီႈၵဝ်ဢမ်ႇၵႂႃႇလႆႈ ၵဝ်ၵေႃႈဢမ်ႇၵႂႃႇ။ ၵႂႃႇမိူင်းဢမေႇရိၵၢၼ်ႇလႆႈၵေႃႈပေႃးၼႃႇ မၼ်းမၢင်ႇၸိူင်ႉၼႆၶႃႈၼေႃႈ။ တီႈတႄႉၼႆႉ မိူင်းတီႈဢၼ်ထုၵ်ႇမၢႆၺွပ်းၼႆႉ ၼိုင်ႈ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ၺႃးမၢႆၺွပ်း ၼႆႉပဵၼ်မၢႆၺွပ်းလုမ်ႈၾႃႉၶႃႈၼေႃႈ။ သွင် ပူႇတိၼ်ႇ ပရထႃးၼႃးထိပတီး ပူႇတိၼ်ႇ ၺႃးမၢႆၺွပ်း သၢမ် သိုၵ်းမၢၼ်ႈ မိၼ်းဢွင်ႇလႅင်ႇ မိၼ်းဢွင်ႇလႅင်ႇၼႆႉၵေႃႈ ဢွၵ်ႇမၢႆၺွပ်းတေႃႇထိုင်မိူဝ်ႈၼႆႉ ၶဝ်ပႆႇပူတ်းပၼ်မၼ်း။ ၵူၺ်းၵႃႈ ဢွၵ်ႇမၢႆၺွပ်းမႃးၼႃႇ မၼ်းဢမ်ႇၸႂ်ႈၵႂႃႇမိူင်းတီႈဢၼ်ပိူၼ်ႈတေၺွပ်းမၼ်းၶႃႈလႄႈ၊ မၼ်းၵႂႃႇမိူင်းတီႈဢၼ်ပဵၼ်ဢူၺ်းလီမၼ်းၼႃႇ၊ ၵႂႃႇမိူင်းၶႄႇ ၵႂႃႇမိူင်းရတ်ႉသျႃးၼႃႇ ပိူၼ်ႈမိၼ်းဢွင်ႇလႅင်ႇၼႃႇ။ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၵေႃႈ ၵႂႃႇၼႂ်းယူးရူပ်ႉၼႆႉ လၢႆလၢႆမိူင်းတီႈမၼ်းဢမ်ႇဝႆႉၸႂ်တႄႉတႄႉ မၼ်းၵေႃႈဢမ်ႇၵႂႃႇၼႃႇ၊ မၼ်းတေၵႂႃႇမိူင်းတီႈမၼ်းဝႆႉၸႂ်ၵူၺ်း။ ဢၼ်မၼ်းၵႂႃႇၼႄႉၼႄႉလႄႈ မၼ်းၵႂႃႇၼႄႉၼွၼ်း မိူင်းဢမေႇရိၵၢၼ်ႇၼေႃႈ မၼ်းၵႂႃႇတႃႇသေႇၶႃႈၼေႃႈ။ တႄႇဝႃႈ ႁဵတ်းသင်လႄႈ ယိဝ်းၶဝ်လႄႈ ဢမေႇရိၵၢၼ်ႇၼႆႉ ၵႂၢမ်းၶဝ်ၵေႃႈ ဢမ်ႇပဵၼ်မိူၼ်ၵၼ်ၼႂ်းၶေႃႈ လိၵ်ႈၶဝ်ၵေႃႈ ဢမ်ႇမိူၼ်ၵၼ်ၼႂ်းတူဝ် ႁဵတ်းသင်လႄႈ ၶဝ်ႁၵ်ႉၵၼ် ၸွႆႈၵၼ် ဝႆႉထိုင်တၢၼ်ႇၼႆႉလႃႇၼႆ။ ဢမေႇရိၵၢၼ်ႇၼႆႉ ယွမ်းၶဝ်ႈပၢင်တိုၵ်းမႃးၼႆႉ တႄႉတႄႉၼႃႇ ဢီႇရၢၼ်ႇၼႆႉ ဢမ်ႇမီးၽေးသင် တွၼ်ႈတႃႇဢမေႇရိၵၢၼ်ႇၶဝ်လူး၊ မၼ်းဢမ်ႇမီးၽေးသင် တွၼ်ႈတႃႇဢမေႇရိၵၢၼ်ႇ ဢီႇရၢၼ်ႇၼၼ်ႉ။ ၵူၺ်းၵႃႈ မၼ်းပဵၼ်ၽေးတေႃႇဢိတ်ႇသရေးၼေႃႈ၊ မၼ်းပဵၼ်ၽေးတေႃႇဢိတ်ႇသရေး။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၼႆႉ မႃးထုပ်ႉၼႃႇ ထုပ်ႉႁႂ်ႈမၼ်းဢူၼ်ႈလူင်း။ ပေႃးဝႃႈမၼ်းဢူၼ်ႈယဝ်ႉၼႆ ဢမေႇရိၵၢၼ်ႇၵေႃႈ ႁႂ်ႈလႆႈၵုမ်းၵမ်ပႃးဢီႇရၢၼ်ႇ ၵုမ်းၵမ်ပႃးဢိတ်ႇသရေး ၵုမ်းၵမ်ပႃးတၢင်းဝၼ်းဢွၵ်ႇၵၢင်ၼႆႉ သၢမ်ၽၢႆႇၼႆႉ ႁႂ်ႈပဵၼ်ႁူဝ်ပၼ်ဢမေႇရိၵၢၼ်ႇ တီႈမၼ်းၶဝ်ႈမႃးယွမ်းပၢင် ယွမ်းမႄးပၢင်တိုၵ်းၶႃႈၼေႃႈ။ ၵမ်းၼႆႉ ပဝ်ႉမၢႆၶွင်ဢမေႇရိၵၢၼ်ႇ လႆႈႁႂ်ႈဢီႇရၢၼ်ႇၼႆႉဢူၼ်ႈ ယဝ်ႉၵေႃႈ ၵူမ်ႈႁူဝ်တေႃႇဢမေႇရိၵၢၼ်ႇ။ ၵူၺ်းၵႃႈ ဢီႇရၢၼ်ႇၼႆႉ မၼ်းပဵၼ်ၵူၼ်းႁူဝ်ၶႅင်ၼႆႉ မၼ်းဢမ်ႇယွမ်း။ ၵမ်းၼႆႉ ပဝ်ႉမၢႆၶွင်ဢိတ်ႇသရေးသမ်ႉ ႁႂ်ႈၶႃႈလၢင်ႉပႅတ်ႈ ဢၼ်ပဵၼ်ပိူင်ဢုပ်ႉပိူင်ႇၶွင်ဢီႇရၢၼ်ႇၼေႃႈ။ မၼ်းၸင်ႇဝႃႈ ၽူႈၼမ်း IRGC ၶဝ် ဢၼ်ပဵၼ်တပ်ႉသိုၵ်းသႃႇသၼႃႇၶဝ်ၼၼ်ႉၶႃႈၼႃႇ ႁႂ်ႈမၢင်ႉပႅတ်ႈၸိူဝ်းၼႆႉ။ ဢၼ်ၼၼ်ႉ ပဝ်ႉမၢႆၶွင်ဢိတ်ႇသရေး ႁႂ်ႈလႅၵ်ႈလၢႆႈ ပိူင်ဢုပ်ႉပိူင်ႇၶွင်ဢီႇရၢၼ်ႇၼေႃႈ။ ဢိတ်ႇသရေးၼႆႉ မၼ်းၸင်ႇဝႃႈ ပေႃးမႃးတူၺ်းၼႂ်းပိုၼ်းၼႆႉ ဢီႇရၢၼ်ႇလႄႈ ဢိတ်ႇသရေးၼႆႉ ၶဝ်ၵေႃႈပဵၼ်ဢူၺ်းလီၵၼ်ၼႆၵေႃႈၼႃႇ မိူဝ်ႈပၢၼ်ၸဝ်ႈၶမ်းၶဝ်ဢႃႈၼေႃႈ။ ၵူၺ်းၵႃႈ ပေႃးထိုင်ဝႃႈပၢၼ် မၼ်းလႅၵ်ႈသႃႇသၼႃႇၶဝ်လူးၼေႃႈ၊ မၼ်းထိုင်ဝႃႈပၢၼ်ဢိတ်ႇသရေးၼႃႇ မၼ်းတေၼပ်ႉထိုဝ်သႃႇသၼႃႇၶရိတ်ႉႁေၼေႃႈ၊ ဢိတ်ႇသရေး သႃႇသၼႃႇယိဝ်းၶဝ်ၵေႃႈ သႃႇသၼႃႇၸၢဝ်းယိဝ်းၶဝ်ၵေႃႈ တေမီးၶွင်ၶဝ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်ႇၼႆႉၵေႃႈ တေၼပ်ႉထိုဝ်သႃႇသၼႃႇယူႇသွင်ဢၼ်ၼေႃႈ။ ဢၼ်ၼိုင်ႈၼႆႉ သျီႇဢႃႇ ဢၼ်ၼိုင်ႈၼႆႉ သုၼ်ႇၼီႇၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဢီႇရၢၼ်ႇၼေႃႈ မိူဝ်ႈလဵဝ်ၼႆႉ ဢၼ်တိုၵ်းၵႂႃႇမိူဝ်ႈလဵဝ်ၼႆႉ မၼ်းပဵၼ်သျီႇဢႃႇၼေႃႈ။ ဢၼ်ပဵၼ်သုၼ်ႇၼီႇၼႆႉ ပဵၼ်ဢၼ်ၼပ်ႉယမ်သႃႇသၼႃႇၶရိတ်ႉၼေႃႈ၊ ၼပ်ႉယမ်ၸွမ်းမိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၼႆႉ ၼပ်ႉယမ်ၸွမ်းမိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ မၼ်းတေမီးၸိူင်ႉၼႆၼေႃႈ၊ မၼ်းၸႅၵ်ႇသႃႇသၼႃႇၸိူင်ႉၼႆ။ ၵူၺ်းၵႃႈ ဢၼ်ပဵၼ်သျီႇဢႃႇၼႆႉ သမ်ႉဝႃႈ ၽႂ်ႁၼ်လီၼိူဝ်ၼႅဝ်းသျီႇဢႃႇႁဵတ်းၼႆႉ မႃးႁူမ်ႈလႄႈၼႆႉ လၢႆလၢႆမိူင်းၵေႃႈ မိူၼ်ၸိူင်ႉၼင်ႇ ၼႂ်းသီးရီးယႃးၵေႃႈ တေမီးမၢင်သုၼ်ႇ၊ ၼႂ်းလေႇပႃႇၼွၼ်ႇၵေႃႈ တေမီးမၢင်သုၼ်ႇၼေႃႈ၊ ၼႂ်းပႃႇလႅတ်ႉသတၢႆးၵေႃႈ တေမီးမၢင်သုၼ်ႇ။ ႁဵတ်းၼႆၵေႃႈ ၶဝ်ႈမႃးပဵၼ်တူဝ်တႅၼ်းၶွင်ဢီႇရၢၼ်ႇၼေႃႈ၊ ယွမ်းတၢႆတႅၼ်းတၢင် ၶဝ်မႃးထဝၢႆၸီးဝိတ်းၼႃႇၼေႃႈ၊ ယွမ်းတၢႆတႅၼ်းတၢင်ၶွင် ယွမ်းတၢႆတႅၼ်းတၢင်ဢီႇရၢၼ်ႇၵေႃႈ တေႃႇသူႈမႃး။ တႄႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ၸွင်ႇမၼ်းတေလူမ်ႉလႆႈႁႃႉ၊ ၸွင်ႇမၼ်းတေလႅၵ်ႈလၢႆႈလႆႈ ပိူင်ဢုပ်ႉပိူင်ႇမၼ်းႁႃႉၼႆလႄႈ မၼ်းၶိုၼ်ႈယူႇတီႈဝႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ တေယွမ်းပၼ် တူဝ်ႇၼႄႇထရမ်ႉ ႁဵတ်းပၢင်တိုၵ်းလႆႈၵႃႈႁိုဝ်ၼႃႇ။ မိူင်းဢမေႇရိၵၢၼ်ႇၼႆႉ ပေႃးၶဝ်ဢမ်ႇၵျိူၵ်ႈ ၼႅဝ်းပၢင်တိုၵ်းတီႈတႄႉၼႆႉ ၶဝ်တေလုၵ်ႉၼႄၵၢင်ၸႂ် တင်းမိူင်းတင်းမိူင်း ယဝ်ႉၵေႃႈ တူဝ်ႇၼႄႇထရမ်ႉၵေႃႈ လႆႈပေႃးၼႃႇ။ ထႅင်ႈတၢင်းၼိုင်ႈၵေႃႈ ပေႃးလိူၵ်ႈတင်ႈမႃးၼႆႉ မၼ်းထႅင်ႈလၢႆလိူၼ်ၵေႃႈ တူဝ်ႇၼႄႇထရမ်ႉ တေလႆႈလိူၵ်ႈတင်ႈဢႃႈ။ ပေႃးလိူၵ်ႈတင်ႈမႃးပုပ်ႉၼႆၵေႃႈ ဢမ်ႇတွၼ်ႈပၼ်ၶႅပ်းၵၢင်ၸႂ် တူဝ်ႇၼႄႇထရမ်ႉၼႆၵေႃႈ တူဝ်ႇၼႄႇထရမ်ႉၵေႃႈ တေတူၵ်းၵႂႃႇ။ ပၢင်တိုၵ်းၼၼ်ႉၵေႃႈ တေၵိုတ်းၵႂႃႇ။ ပေႃးပၢင်တိုၵ်းၵိုတ်းၵႂႃႇပုပ်ႉၼႆ ၵမ်းၼႆႉ ဢီႇရၢၼ်ႇၼၼ်ႉၵေႃႈ တေႁႃလွၵ်းလၢႆးဢုပ်ႇဢူဝ်း ၵမ်းၼႆႉ ပေႃးဢမ်ႇၸႂ်ႈ တူဝ်ႇၼႄႇထရမ်ႉဢေႃႈၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပၢၼ် ပႃႇရၵ်ႉဢူဝ်ႇပႃႇမႃႇၼႆႉ မၼ်းမႃးဢုပ်ႇဢူဝ်းဢီႇရၢၼ်ႇၼေႃႈ၊ မႃးမီးၶေႃႈတူၵ်းလူင်းၵၼ်ဝႃႈ ဢီႇရၢၼ်ႇၵေႃႈ လၢတ်ႈဝႃႈ တေဢမ်ႇမီးၼိဝ်းၶလီးယႃး တေဢမ်ႇႁဵတ်းၼိဝ်းၶလီးယႃး ၵူၺ်းၵႃႈ လၵ်ႉႁဵတ်းယူႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေပိုတ်ႇပၼ် သဵၼ်ႈတၢင်းၵၢၼ်ၵႃႉၶၢႆဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ ငိုၼ်းဢမ်ႇပဵင်းပေႃးၼႆႉ ပရထႃးၼႃးထိပတီးၶွင်ဢမေႇရိၵၢၼ်ႇ မိူဝ်ႈၼၼ်ႉၼႆႉ ဢၼ်ပဵၼ် ပႃႇရၵ်ႉဢူဝ်ႇပႃႇမႃႇၼႆႉ ဢဝ်ၶိူင်ႈမိၼ်မႅင်းမီႈလမ်းၼိုင်ႈ တၢင်ႇငိုၼ်းၼႆႉ မႃးပၼ်ဢီႇရၢၼ်ႇၼႆႉ ၵမ်းလိုၼ်းသုတ်းမႃး ဢီႇရၢၼ်ႇၼႆႉ ၶိုၼ်းဢဝ်ငိုၼ်းၵွၼ်ႈၼႆႉသေလႄႈ ၶိုၼ်းၵႂႃႇႁဵတ်းလၵ်ႉ ႁဵတ်းၼိဝ်းၶလီးယႃး။ တႄႇဝႃႈ မိူဝ်ႈၼၼ်ႉၼႆႉ တူဝ်ႇၼႄႇထရမ်ႉၼႆႉ လႃႇ ၼေႃႈ၊ မိူဝ်ႈၼၼ်ႉၼႆႉ တူဝ်ႇၼႄႇထရမ်ႉၼႆႉ လႃႇ ပရၢၵ်ႉဢူဝ်ႇပႃႇမႃႇၶႃႈၼေႃႈ။ ႁဵတ်းသင်လႄႈ ပရၢၵ်ႉဢူဝ်ႇပႃႇမႃႇၼႆႉ ယွမ်းႁဵတ်းၸိူင်ႉၼၼ်လႃႇၼႆ ယွၼ်ႉပိူဝ်ႈ ပရၢၵ်ႉဢူဝ်ႇပႃႇမႃႇၼၼ်ႉ မၼ်းယင်းဢၢၼ်းဝႃႈ ၼိုင်ႈ ၸွင်ႇၼိဝ်းၶလီးယႃး ဢီႇရၢၼ်ႇၼႆႉ ႁဝ်းလူဝ်ႇလႆႈဢဝ်ငိုၼ်းသိုဝ်ႉဢဝ် ဢဝ်ငိုၼ်းသိုဝ်ႉဢဝ် ပေႃးဝႃႈ မိူၼ်ၸိူင်ႉဢီႇရၢၼ်ႇၼႆႉ ပေႃးဢဝ်လၢႆးၵႅမ်ႇၼႆႉ မၼ်းတေဢမ်ႇလႆႈ၊ ႁဝ်းလူဝ်ႇဢဝ်လၢႆးၶဵဝ် မၼ်းတေဝူၼ်ႉၸိူင်ႉၼၼ်ၶႃႈၼေႃႈ။ ပရၢၵ်ႉဢူဝ်ႇပႃႇမႃႇၼႆႉၶႃႈၼေႃႈ ဝႃႈဢဝ်ငိုၼ်းၼႆႉပၼ် ဢီႇရၢၼ်ႇၼႆႉ ဢမေႇရိၵၢၼ်ႇၼႆႉ လူဝ်ႇၶိုၼ်းမႃးလီၵၼ်ၶိုၼ်းၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉ ၶိုၼ်ႈမႃးပုပ်ႉ တူဝ်ႇၼႄႇထရမ်ႉ ၶိုၼ်းမႃးသိၵ်ႇပႅတ်ႈၶိုၼ်းၼေႃႈ ဢၼ်မီးၶေႃႈတူၵ်းလူင်းဢၼ်ၼၼ်ႉ သိၵ်ႇပႅတ်ႈၶေႃႈတူၵ်းလူင်းဢၼ်ၼၼ်ႉၼေႃႈ ဢၼ်ဝႃႈ တေပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆဢီႇရၢၼ်ႇ၊ ဢီႇရၢၼ်ႇၵေႃႈ မီးငိုၼ်းၼႆႉ မႃးသၢင်ႈၼိဝ်းၶလီးယႃး။ ၼႂ်းၵႂၢမ်းမၢႆၶွင်ဢီႇရၢၼ်ႇၶဝ်ၼႆႉ ၼႂ်းပၢႆးဝူၼ်ႉၶွင်ဢီႇရၢၼ်ႇၶဝ်ၼႆႉ ၶဝ်လၢတ်ႈဝႃႈ မိူင်းၶဝ်ၼႆႉ ပေႃးဢမ်ႇမီးၼိဝ်းၶလီးယႃးၼႆ တေဢမ်ႇယူႇလႆႈ။ ယွၼ်ႉၼၼ်လႄႈ ႁဝ်းလူဝ်ႇပဵၼ်မိူင်းတီႈမီးၼိဝ်းၶလီးယႃး။ ပေႃးႁဝ်းမီးၼိဝ်းၶလီးယႃးၼႆ ႁဝ်းတေပူၼ်ႉပၢင်တိုၵ်း ႁဝ်းတေဢမ်ႇၺႃးထႅင်ႈဢႃႈ။ ၶဝ်သမ်ႉယိူင်ႈၵဝ်းလီၼိူဝ်ၼေႃႈ၊ ၵဝ်းလီၼိူဝ်ၵေႃႈ ယၢမ်ႈဝႃႈတင်းၶဝ်ၼႃႇၶႃႈၼေႃႈ။ ၵဝ်းလီၼိူဝ်ၵေႃႈဝႃႈ ယွၼ်ႉပိူဝ်ႈဢီႇရၢၼ်ႇၼႆႉထိူင်း၊ ယွၼ်ႉပိူဝ်ႈဢီႇရၢၼ်ႇၼႆႉ ၵုမ်ႇၵႂႃႇသုမ်းၶၢဝ်းယၢမ်းၸွမ်း ၽူႈၼမ်းဢမေႇရိၵၢၼ်ႇ ၵေႃႉၼိုင်ႈယဝ်ႉၵေႃႉၼိုင်ႈလႄႈ ဢမ်ႇႁဵတ်းၼိဝ်းၶလီးယႃးၶဝ်ယဝ်ႉ၊ ဝၼ်းမိူဝ်ႈၼႆႉ ၶဝ်ၺႃးပၢင်တိုၵ်းၼႆ။ ဢၼ်ၵဝ်းလီၼိူဝ်ဝႃႈၼၼ်ႉ မၼ်းၵေႃႈထုၵ်ႇမၢင်သုၼ်ႇၶႃႈၼေႃႈ၊ မၼ်းၵေႃႈထုၵ်ႇမၢင်သုၼ်ႇ။ ၵူၺ်းၵႃႈ မၼ်းၵေႃႈတေဢမ်ႇထုၵ်ႇတင်းသဵင်ႈ ယွၼ်ႉပိူဝ်ႈၼႆ ဢၼ်တီႈၵဝ်းလီၼိူဝ်မီးၼိဝ်းၶလီးယႃးလႄႈ ပိူၼ်ႈမႃးယိုဝ်းဢမေႇရိၵၢၼ်ႇ ၶဝ်မႃးယိုဝ်းယူးရူပ်ႉ ၶဝ်ယိုဝ်းမႃးၼၼ်ႉ ယွၼ်ႉပိူဝ်ႈၵဝ်းလီၼိူဝ်ၼႆႉ မၼ်းယူႇၼႂ်းဝူင်ႈၵၢင်ရတ်ႉသျႃးလႄႈၶႄႇ ၶိပ်ႇဝႆႉ။ ပေႃးဝႃႈၽႂ်မႃးယိုဝ်းၵေႃႈ တေလႆႈပိုတ်ႇပၢင်တိုၵ်းတေႃႇရတ်ႉသျႃးလႄႈၶႄႇၼႆႉ ဢမ်ႇမီးၽႂ်ၶႂ်ႈတိုၵ်းဢႃႈ ၼႃႇ။ မၼ်းပဵၼ်မႁႃႇဢမ်းၼၢတ်ႈ တင်းသွင်မိူင်းၼႆႉ ယိပ်းဝႆႉ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းဢမ်ႇမီးၽႂ်ယိပ်းမၼ်းဝႆႉ ၼႃႇ။ ယွၼ်ႉဝႃႈမၼ်းၼႃႇ တေႃႇႁႂ်ႈၼိုင်ႈမၼ်းမီးၵေႃႈ ၼႆႉၶႅၼ်းႁဵတ်းႁႂ်ႈ ဢိတ်ႇသရေးၼႆႉ ယိုဝ်းမၼ်းလႆႈလီဢႃႈ။ တေႃႈၼင်ႇမၼ်းပႆႇမီးၵေႃႈ မၼ်းၺႃး၊ သင်ၸိူဝ်ႉဝႃႈမၼ်းမီးၼႆ ဝၼ်းမိူဝ်ႈၼႆႉ ဢီႇရၢၼ်ႇၼႆႉ သင်ဝႃႈမၼ်းမီးၼိဝ်းၶလီးယႃး မၼ်းၵေႃႈဢမ်ႇၺႃးပၢင်တိုၵ်းမွၵ်ႈၵႃႈၼႆႉ။ ယွၼ်ႉဝႃႈ မၼ်းပဵၼ်မိူင်းမႁႃႇဢမ်းၼၢတ်ႈမွၵ်ႈၵႃႈၼႆႉၼႆ ၽႂ်ၵေႃႈတေဢမ်ႇၵႂႃႇယိုဝ်းမၼ်း။ ဢၼ်တီႈၶဝ်ယိုဝ်းမၼ်းလႆႈၼႆႉၵေႃႈ ဢဝ်လွင်ႈတၢင်းတီႈဝႃႈ မၼ်းႁဵတ်းၼိဝ်းၶလီးယႃး ယွၼ်ႉပိူဝ်ႈဝႃႈ ၶဝ်မီးပၵ်းပိူင်ၶဝ်ၼေႃႈ ၼိဝ်းၶလီးယႃးၼႆႉၼေႃႈ မၼ်းၸင်ႇဝႃႈ ႁၢမ်ႈၽႄႉၵႃႈၸၢႆႇၼႆ ဝၼ်းၵမ်းထၢႆႇၶဝ်ၼေႃႈ ၶဝ်ႁၢမ်ႈပိုၼ်ၽႄႈ ႁၢမ်ႈပိုၼ်ၽႄႈၼိဝ်းၶလီးယႃး ဢၼ်မီးဝႆႉၵေႃႈမီးဝႆႉ မီးၵဝ်ႈမိူင်းၼႆႉ လူင်းလၢႆးမိုဝ်းၼႆႉယဝ်ႉ ပေႃးဢမ်ႇမီးၽႂ်တေဢမ်ႇလႆႈမီးထႅင်ႈဢႃႈ။ ၶဝ်မၵ်းမၼ်ႈဝႆႉၸိူင်ႉၼႆၶႃႈလူးၼေႃႈ။ ၵမ်းၼႆႉ ဢီႇရၢၼ်ႇသမ်ႉ ၶႂ်ႈမီးမႃးထႅင်ႈမိူင်းၶႃႈၼႃႇ ၶႂ်ႈမီး ပေႃးမၼ်းမီး ၵမ်းၼႆႉမၼ်း ဢီႇရၢၼ်ႇၼႆႉ မၼ်းပဵၼ်ၵူၼ်းဢဝ်သႃႇသၼႃႇဢုပ်ႉပိူင်ႇဝၢၼ်ႈမိူင်းၼႆ ပေႃးမၼ်းမီးမႃးၼႆ ပေႃးမၼ်းၸႂ်ႉၼိဝ်းၶလီးယႃးတေႃႇၽႂ်မႃးၼႆ တေဢမ်ႇမီးၽႂ်ႁၢမ်ႈမၼ်းလႆႈ။ မၼ်းတေပဵၼ်မိူင်း မၼ်းတေပဵၼ်ၵူၼ်းၵေႃႉလၢင်ႉၵမ်ႇၽႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူၵ်ႈၼႆႉ ပေႃးၵွင်ႈၵႂႃႇမိုဝ်း ပေႃးၵွင်ႈၵႂႃႇမီးၼႂ်းမိုဝ်းၼႆႉ မၼ်းပေႉၵိၼ်ၵူၼ်းၶွင်မၼ်းၼႃႇ ပေႉၵိၼ်ၵူၼ်းႁိမ်းႁွမ်းဢႃႈ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းပဵၼ်ၵူၼ်းၸိူင်ႉၼၼ်ၶႃႈလူးၼႃႇ။ ယုၵ်ႉတူဝ်တႅၼ်း မၼ်းၸင်ႇမိၼ်းဢွင်ႇလႅင် ဢီႇရၢၼ်ႇၼႆႉ သင်ၸိူဝ်ႉဝႃႈ မိၼ်းဢွင်ႇလႅင် မီးၼိဝ်းၶလီးယႃးၶႃႈ ဝၼ်းမိူဝ်ႈၼၼ်ႉၼႆႉ မၼ်းၵူဝ်ၵိၼ်ၽႂ်ဢႃႈၼႃႇ။ ပေႃးထႆးဝႃႈတၢင်းမၼ်း ဝၢႆႇပၢၵ်ႇၵွင်ႈမႃးၸူးထႆးၼႃႇ၊ ၶႄႇဝႃႈတၢင်းမၼ်း ဝၢႆႇပၢၵ်ႇၵွင်ႈၸူးၶႄႇ သင်မၼ်းမီးၼိဝ်းၶလီးယႃး မၼ်းၸူးၼေႃႈ။ ပေႃးၵဝ်တၢႆၵေႃႈ သူၵေႃႈမၢတ်ႇၸဵပ်းဢႃႈ။ မၢၼ်ႈၼႆႉ မၼ်းတေဝူၼ်ႉၸိူင်ႉၼၼ်ၵူၺ်းၼႃႇ။ တူၺ်းၵႃႈလႂ် မၼ်းသူၼ်ၸႂ်ၶႃႈလူး မၢၼ်ႈၼႆႉၼႃႇ။ ဢိင်သၼ်ႇမႃးမၢင်ႇတဵမ်တီႈၼေႃႈ ၽႅၼ်ႇလိၼ်ဝႆ တင်းဝၢၼ်ႈတင်းမိူင်း ၵူၼ်းတၢႆၼပ်ႉႁူဝ်ပၢၵ်ႇႁူဝ်ႁဵင် ဢမ်ႇသူၼ်ၸႂ် ပိုတ်ႇပၢင်တိုၵ်းမိူၼ်ၵဝ်ႇ။ ၼမ်ႉထူမ်ႈၵေႃႈၶႂ်ႈထူမ်ႈ ၼမ်ႉၼွင်းၵေႃႈၶႂ်ႈၼွမ်း ပိုတ်ႇပၢင်တိုၵ်းမိူၼ်ၵဝ်ႇၼႃႇ။ တွၼ်ႈၼင်ႇမၼ်းပႆႇမီးၼိဝ်းၶလီးယႃးၶႃႈၼႃႇ တွၼ်ႈၼင်ႇႁႅင်းသိုၵ်းမၼ်းတိုၵ်ႉမီးမွၵ်ႈၵႃႈၼႆႉၵူၺ်း မၼ်းမၢင်ႇမွၵ်ႈၵႃႈၼႆႉၼႃႇ။ မၢၼ်ႈၼႆႉ သင်ၸိူဝ်ႉဝႃႈ မၼ်းႁူမ်ႈလႆႈၵူႈၸၢဝ်းၶိူဝ်း ၸဝ်ႈၵေႃႈပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် မီးၼိဝ်းၶလီးယႃးၼႂ်းမိုဝ်းထႅင်ႈၼႆ မိူင်းထႆးၼႆႉ တိုၼ်းလႆႈယူႇၵတ်းယဵၼ်၊ မိူင်းလၢဝ်းတိုၼ်းလႆႈယူႇၵတ်းယဵၼ်၊ ၵမ်ႇပူးၶျႃးတိုၼ်းလႆႈယူႇၵတ်းယဵၼ်ၶႃႈ။ မၢၼ်ႈၼႆႉၼႃႇ သင်ဝႃႈမၼ်းၵေႃႈမီးႁႅင်း ၵူၺ်းၵႃႈဝၼ်းမိူဝ်ႈၼႆႉ မၼ်းမီးႁႅင်းလႄႈ ပိူၼ်ႈၵေႃႈဢဝ်မၼ်းပဵၼ်ၶိူင်ႈမိုဝ်း။ ၵမ်းၼႆႉ ထႆးၵေႃႈႁဵတ်းၵၢင်ႁဵတ်းၵေႃႉမႃးၼႆ လူဝ်ႇၶၢႆၶူဝ်းၶွင်သူင်ႇဢွၵ်ႇ။ လၢဝ်းၵေႃႈႁဵတ်းၵၢင်ႁဵတ်းၵေႃႉမႃးၼႆ လူဝ်ႇၶၢႆၶူဝ်းၶွင်သူင်ႇဢွၵ်ႇၵၼ်မၼ်း။ ၵမ်းၼႆႉ ၵမ်ႇပူးၶျႃးၵေႃႈ ႁဵတ်းၵၢင်ႁဵတ်းၵေႃႉမႃးၼႆ၊ ၶႄႇၵေႃႈ ႁဵတ်းၵၢင်ႁဵတ်းၵေႃႉမႃးၼႆ၊ ဢိၼ်းတီးယႃးၵေႃႈ ႁဵတ်းၵၢင်ႁဵတ်းၵေႃႉၼႆ။ မိူဝ်ႈၼၼ်ႉၼႆႉ မၼ်းမီးဢူၺ်းၵေႃႉလီၶႃႈ မိူင်းမၢၼ်ႈၼႆႉ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ထၢင်ႇဝႃႈမီးဢူၺ်းၵေႃႉလီဢႃႈ မၢၼ်ႈၼႆႉ သိုၵ်းမၢၼ်ႈၼႆႉ မၼ်းၵေႃႈမီးၶႃႈ။ ၵူၺ်းၵႃႈ ၵူႈၵေႃႉၵေႃႉၼႆႉ ႁၼ်ငိုၼ်းၼႂ်းထူင်မၼ်းသေလႄႈ ႁဵတ်းၵေႃႉမၼ်းၵူၺ်း။ ရတ်ႉသျႃး ၸႂ်ယႂ်ႇမႃးႁဵတ်း ၾႆးၾႃႉၼိဝ်းၶလီးယႃးၼႃႇ ႁူင်းၾႆးၾႃႉၼိဝ်းၶလီးယႃးၼႆႉ တေမႃးႁဵတ်းတီႈထဝၢႆႇၼေႃႈ ဢၼ်ၸပ်းတီႈမိူင်းထႆးၼႆႉ ဢၼ်ၼႆႉ ထႆးဢဝ်တိုၵ်းသၢၼ်ၶတ်းဝႆႉ။ ရတ်ႉသျႃးၵေႃႈၼႆႉ ထႅင်ႈလွင်ႈၼိုင်ႈ မိူင်းမႁႃႇဢမ်းၼၢတ်ႈၼႆႉ ၶႂ်ႈၶၢႆၶိူင်ႈမိၼ် ၶႂ်ႈၶၢႆၵွင်ႈ ၵမ်းၼႆႉ ပေႃးဝႃႈမိူၼ်ၸိူင်ႉၵႃႈႁဵတ်းၵေႃႉၵမ်ႇပူးၶျႃး ဝႃႈႁဵတ်းၵေႃႉလၢဝ်း ၸိူင်ႉၼႆ ႁႅင်းငိုၼ်းၶဝ်ဢမ်ႇပဵင်းပေႃး တေလႆႈသိုဝ်ႉလႆႈၼမ်။ ၵေႃႈပေႃးမႃးႁဵတ်းၵေႃႉမၢၼ်ႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ၵူၼ်းမိူင်းဢမ်ႇသၢၼ်ၶတ်းလႆႈ ဢဝ်ၵႂႃႇလႆႈလွတ်ႈလွတ်ႈလႅဝ်းလႅဝ်း။ တေႃႈငိုၼ်းၼႆႉၼမ်ဢႃႈၼႃႇ။ ၶၢႆၶိူင်ႈမိၼ်ၼႆႉ ၵမ်းႁႃႈႁူၵ်းၸဵတ်းလမ်း မႃးၶၢႆပၼ်လႆႈၼေႃႈ။ ၶႄႇၶဝ်ၶၢႆပၼ် မၼ်းၵေႃႈသိုဝ်ႉလႆႈ၊ ရတ်ႉသျႃးၶဝ်ၶၢႆပၼ် မၼ်းၵေႃႈသိုဝ်ႉလႆႈ။ ယွၼ်ႉပိူဝ်ႈႁႃႉ ၶွၼ်ႇၵူၼ်းမိူင်းၼႆႉ မၼ်းၵဵပ်းၵႂႃႇယဝ်ႉ။ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉၼႃႇ မၼ်းဢဝ်ၵႂႃႇ မၼ်းပူၵ်းပွင်သင်သေမဵဝ်းဢႃႈၼေႃႈ။ သဵၼ်ႈတၢင်းႁဝ်း တႄႇမိူဝ်ႈပၢၼ်ၵဵဝ်ႇပၢၼ်မၼ်းၼႃႇ ႁဝ်းၸႂ်ႉဝၼ်းမိူဝ်ႈၼႆႉၼႃႇ ဝႃႈတၢင်းလူတ်ႉလဵင်ႉလူတ်ႉၾႆး တၢင်းၵႃးၼေႃႈ တၢင်းၵႂႃႇတၢင်းမႃး ဢၼ်တီႈလီၵေႃႈလီဢဝ်ၽွင်ႈၵၼ်ၼေႃႈ ၶွင်မၼ်းၵေႃႈ ၵဵပ်းဢဝ်ၵူႈဝၼ်းၶႃႈၼႃႇ။ မၼ်းၵေႃႈႁဵတ်းဢဝ်ၽွင်ႈၵၼ် ၸိူဝ်းႁဵတ်းလႃႈလႃႈ ဢမ်ႇၸႂ်ႈၼေႃႈ ႁဵတ်းဢိတ်းဢွတ်း။ ဢမ်ႇၸၢင်ႈလဵင်ႉ။ ဢၼ်ပေႃႈမႄႈမၼ်းထုၵ်ႇပၼ်မၼ်းၼႆႉ ၼမ်ၼႃႇၼႃႇ။ ဢဝ်ငိုၼ်းမၢၼ်ႈမႃးၵႃႈၼၼ်ႉၵူၺ်း မိူဝ်းပႅတ်ႈႁႂ်ႈမႃးလႃႈ ငိုၼ်းမၢၼ်ႈမႃးၵႃႈၼၼ်ႉၵူၺ်း။ မႃးယူႇၸွမ်းႁၢႆႉၵေႃႈ လႆႈႁႃၵၢၼ်မၼ်းမႃးၼႆ ၶေႃႈဢဝ်လုၵ်ႈယိင်းမႃး မႃးတဵၼ်းဢဝ်တေႃႇၶိုၼ်းၼႆ ၵိူတ်ႇလုၵ်ႈထႅင်ႈၼႆ။ ႁႃလူဝ်ႇသူင်ႇလုၵ်ႈႁႃၶိုၼ်ႈႁူင်းႁဵၼ်းဢဝ်မႃး။ ႁႃဢမ်ႇၸၢင်ႈမိူဝ်းယူႇၸွမ်းပူႇၸွမ်းၼၢႆးဝႃႈၵေႃႈမႆႈ။ ပေႃးၼၼ်ၵေႃႈ ပူႇၼၢႆးၵေႃႈမႃးလႄႈ မီးၽႂ်ၸၢင်ႈမိူဝ်း ႁႃၵေႃႈဢမ်ႇၸၢင်ႈမိူဝ်း လၢၼ်ႁႃၵေႃႈဢမ်ႇၸၢင်ႈမိူဝ်း ၶဝ်ၵေႃႈမီးလုၵ်ႈၵေႃႈဝႃႈ ဢဝ်ပူႇဢဝ်ၼၢႆးမႃးယူႇၸွမ်း ပေႃႈမႄႈမႃးယူႇၸွမ်းၵေႃႈမႆႈ။ ဢဝ်ၵူၼ်းထဝ်ႈမႃးၶင်မိူင်းထႆးၼႆႉၵေႃႈမႆႈ ပေႃးၼၼ် ၵူၼ်းတူၵ်းၶွၵ်ႈ ၵူၼ်းထဝ်ႈမႃးယူႇမိူင်းထႆးၼႆႉၼႃႇ မၼ်းမၢၵ်ႇၵျေႃႇ ယွၼ်ႉမႃးႁႃႉ ၵႂႃႇၼႆႉၵေႃႈ မေႃၵႂၢမ်းပိူၼ်ႈ ပေႃးထဝ်ႈမႃးၼႆ ၵႂႃႇတႃႈပႆတၢင်းမႃး တမ်းရူတ်ႇဢမ်ႇႁူႉလီၼႃႇၶႃႈၼႃႇ။ ၵူၼ်းထဝ်ႈမိူင်းႁဝ်းၼႆႉ တမ်းရူတ်ႇႁူႉၼႃႇ။ ၶွင်ယွၼ်ႉပိူဝ်ႈပၵ်းပိူင်မိူင်းထႆးၼႆႉ ပေႃးဢႃႇယု 55 ပီယဝ်ႉ ၶဝ်ဢမ်ႇႁဵတ်းပၼ်ဝႆႉႁဵတ်းၵၢၼ်ယဝ်ႉ ဢမ်ႇႁဵတ်းပၼ်ဝတ်းပၼ်ဝႆႉယဝ်ႉ။ ၼႂ်းပၵ်းပိူင်ၶဝ်မီးဝႆႉၸိူင်ႉၼႆၶႃႈ လူး မိူင်းထႆးၼႆႉၼေႃႈ။ ပေႃးၶဝ်ႁၼ်ၵူၼ်းထဝ်ႈတႆးၼႆ ၶဝ်ဢမ်ႇထၢမ်မီးဝႆႉ မီးဝႆႉ ၶဝ်တင်ႈၸႂ်ၶႂ်ႈၸႅတ်ႈဢႃႉၼႃႇ။ ပေႃးၸႅတ်ႈၶဝ်တိုၼ်းႁူႉဝႃႈမီးဢႃႉ ၵူၼ်းထဝ်ႈသူၼႆႉ မီးဝႆႉၼႆ မႃးယူႇၼႆႉ ၽိတ်းပၵ်းပိူင်ဢႃႉ ၺႃးၸဝ်ႈၼႃႈတီႈတမ်းရူတ်ႇမိူင်းထႆးၼႆႉ။ ၵမ်းၼႆႉ တေပၼ်ၵူၼ်းထဝ်ႈၵႂႃႇႁႃႉမႃး ပွႆႇဝႅတ်ႉၵဝ်လူင်းဝႃႈ ၵူၼ်းထဝ်ႈဢမ်ႇၸႂ်ႈလဵၵ်ႉၶႃႈၼေႃႈ ဢမ်ႇၸၢင်ႈပွႆႇၵႂႃႇတူၵ်းၶွၵ်ႈ ၸိူင်ႉမႃးၵေႃႈယဝ်ႉ။ ပေႃးဝႃႈၶဝ်ဢဝ်ၵႂႃႇယဝ်ႉ ပေႃးၼၼ်ၵေႃႈ သူၵႂႃႇတူၵ်းၶွၵ်ႈယဝ်ႉၼႆ ၶဝ်ၵေႃႈဢမ်ႇဢဝ်ၵေႃႈ ၵူၺ်းၵႃႈ ၶဝ်ၶႂ်ႈလႆႈသင် 5,000 8,000 10,000 ပေႃးသူၵူၼ်းထဝ်ႈ သူတူၵ်းၶွၵ်ႈၵေႃႈ ႁႃတၢင်းၽိတ်းသႂ်ႇပၼ်ၼႃႇၵေႃႈၼႆႉၼႃႇ။ ပေႃးဝႃႈဢမ်ႇပၼ်ငိုၼ်း သမ်ႉတေဝႃႈထႅင်ႈ သူၼႆႉပၼ်တီႈယူႇၵူၼ်းၽိတ်းပၵ်းပိူင်။ ပေႃးသူၵူဝ်ၺႃးၵေႃႈ ပၼ်ငိုၼ်းမႃးၵႃႈၼႆႉၵႃႈၼႆႉ ယဝ်ႉယႃၵၼ်ၼႃႇ ဢမ်ႇလၢတ်ႈၼႄၽႂ်ဢေႃႈ။ ႁဵတ်းၼႆထႅင်ႈ ၵူၼ်းထဝ်ႈၶဝ်ၵေႃႈ ဢမ်ႇၸၢင်ႈၵႂႃႇလႂ် မိူဝ်ႈၼၼ်ႉ ၶဝ်မႃးတူၵ်းၶွၵ်ႈမႃးမိူင်းထႆးၼႆႉၼႃႇ။ ၵေႃႈ မၼ်းၺႃးပိူၼ်ႈပေႃႉပိူၼ်ႈႁႅမ်ဢေႃႈ မၼ်းၺႃးပိူၼ်ႈၵႂႃႇၸႂ်ႉႁဵတ်းၵၢၼ်ဢၼ်ၼၼ်ႉဢၼ်ၼႆႉၵူၺ်းၼႃႇ။ မၼ်းပေႃးပိူၼ်ႈၼၼ်ႉ ၵူၼ်းတူၵ်းၶွၵ်ႈ ၵူၼ်းထဝ်ႈမိူင်းတႆး မႃးယူႇမိူင်းထႆးၼႆႉၼႃႇ။ ဢၼ်ၼၼ်ႉ မၼ်းပဵၼ်ယွၼ်ႉပိူဝ်ႈသင်လႃႇၼႆ ပေႃးၶဝ်ယူႇမိူင်းႁဝ်းၼႆႉ တီႈသုတ်းမၼ်းၼႆႉ သူၼ်ဢၼ်ၼၼ်ႉၵေႃႈ တိုၵ်ႉပဵၼ်ၶွင်ႁဝ်းယူႇ၊ ၼႃးတူင်ႈၼၼ်ႉၵေႃႈ တိုၵ်ႉပဵၼ်ၶွင်ႁဝ်းယူႇ၊ ႁႆႈဢၼ်ၼၼ်ႉၵေႃႈ တိုၵ်ႉပဵၼ်ၶွင်ႁဝ်းယူႇၼႃႇ၊ ဝူဝ်းၵႂၢႆးၵေႃႈ တိုၵ်ႉမီးတဵမ်ၶွၵ်ႈ မိူဝ်ႈၶဝ်ယူႇမိူင်းႁဝ်းၼႆႉ တိုၵ်ႉမီးဢၼ်မီးႁႅင်းလုမ်းလႃးဝႆႉ။ ၵူၺ်းၵႃႈ ၶဝ်ယူႇတေႃႇႁႅင်းၶဝ် ပေႃးသဵင်ႈ ႁဝ်းဢမ်ႇၸၢင်ႈမိူဝ်းၸူးၶဝ်ဢေႃႈ၊ ၶဝ်ၵေႃႈလႆႈပၢႆႈၵမ်းလိုၼ်းသုတ်းမႃး။ ပေႃးပေႃႈႁဝ်းၵေႃႈမႃး ပူႇႁဝ်းၵေႃႈမႃး ၼၢႆးႁဝ်းၵေႃႈမႃး ဢမ်ႇၸၢင်ႈမိူဝ်းသင်မိူဝ်းၵဝ် ႁဵတ်းၼႆလႃႇၵမ်းၼႆႉ။ တႄႇဝႃႈ ဢၼ်ၼၼ်ႉ ၸိူင်ႉၼႆ ႁဵတ်းႁႂ်ႈတႆးႁဝ်းၶႃႈ ၵႂႃႇယူႇၵႃႈဢူၼ်ႈဢွၼ်ႇၼႃႇ ၵႂႃႇယူႇၵႃႈဢေႇမႃး ၵႂႃႇယူႇၵႃႈဢေႇမႃး ထိုင်ၶၢဝ်းထိုင်လၢတ်ႈဝႃႈ ပိူၼ်ႈတႄႉ ၵူၼ်းမိူင်းၼႆႉ ၼမ်ၶိုၼ်ႈၵူႈပီၵူႈပီဢႃႉၼႃႇ။ မိူၼ်ၸိူင်ႉမိူင်းထႆးၶဝ်ဝႃႈၼၼ်ႉ ၶဝ်ဝႃႈ ၼပ်ႉတီႈငၢႆႈၵေႃႈ 1 ပီၼႆႉ 400,000 ၵေႃႉၼႆႉ ၶဝ်ၵိူတ်ႇၵူႈပီဢႃႉၼႃႇ။ 400,000 ၵေႃႉၼႆႉ တီႈဢေႇမၼ်းၼႃႇ ၼႃႇ ၵိူတ်ႇၵူႈပီ။ ၵမ်းၼႆႉ မိူၼ်ၸိူင်ႉမိူင်းႁဝ်းၼႆႉ ၵိူတ်ႇၼႆႉ မၼ်းၵေႃႈၵိူတ်ႇၵူႈပီၵေႃႈလႆႈ မိူင်းႁဝ်းၵေႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၵိူတ်ႇၼႆႉ မၼ်းၵိူတ်ႇဢမ်ႇတၼ်းၼႃႇ ၼႃႇ။ ပေႃးယႂ်ႇမႃး 8 ၶူပ်ႇၼႆႉ ဢၢႆႈၼႃႈၵမ်ႇလမ်သႃႇ ဢၢႆႈတိုဝ်ႉဢၢႆႈတၼ်ၶဝ် သမ်ႉပေႃးႁၢင်ႈႁႅၼ်းပၢႆႈၼႃႇ။ ပေႃးပဵၼ်ၵူၼ်းၸၢႆးၼႃႇ ဢႃႇယု 8 ၶူပ်ႇၵူၺ်းၵေႃႈ ၵႂႃႇယူႇၼႂ်းႁဝ်းလႄႈ သွၼ်လိၵ်ႈလႄႈ သွၼ်ၵၢၼ်သိုၵ်းလႄႈ သွၼ်လိၵ်ႈလႄႈ ဢဝ်ၵႂႃႇတူၵ်းၼႃႈႁိူၼ်းဢဝ်ၵေႃႈမႃး။ ယွၼ်ႉပိူဝ်ႈၼႆ ပေႃးဢဝ်ၵႂႃႇမိူဝ်ႈမၼ်းၵေႃႈလဵၵ်ႉလႄႈ တၢင်းယိူၼ်ႉၵၼ်ႈမၼ်းၵေႃႈတေသုင် လၢင်ႉဢွၵ်းဢေႃမၼ်းၵေႃႈငၢႆႈ။ ဢဝ်ၵႂႃႇမိူဝ်ႈမၼ်းလဵၵ်ႉ 8 ၶူပ်ႇ 9 ၶူပ်ႇမၢင်ဢႃႈ ၼႃႇ ပေႃးဢမ်ႇၶိုၼ်ႈၵျွင်းမုၼ်ၸဝ်ႈ ပေႃးၶိုၼ်ႈၵျွင်းမုၼ်ၸဝ်ႈၵေႃႈ မွၵ်ႈမီးဢၼ်မီးၶႅင်ႈၼႃႇၼႆ ၸႂ်ႉထၢၵ်ႈဢဝ်ၵေႃႈမႃး ႁဵတ်းသိုၵ်းၵေႃႈမႃး ၼႆၼႆလႃႇ။ ဢၼ်ၵႂႃႇလႆႈလႄႈ သိုၵ်းလႄႈ ၵႂႃႇလႆႈလႄႈ ၵူၺ်းၵႃႈ ဢမ်ႇၵႂႃႇၸူးၵၼ် ဢမ်ႇၵႂႃႇပွင်ၵၼ် ဢမ်ႇၵႂႃႇႁူမ်ႈၵၼ် ယူႇၽႂ်ယူႇမၼ်း ယူႇၽႂ်ယူႇမၼ်း။ ႁဵတ်းၼၼ်ၼႆ ၼႆၵမ်းၼႆႉ ဢၼ်ၵႂႃႇယူႇၼႂ်းသိုၵ်းၵေႃႈ ၵေႃႉၼႆႉၵေႃႈလူဝ်ႇၸွႆႈ ၵေႃႉၼၼ်ႉၵေႃႈလူဝ်ႇၸွႆႈ လုၵ်ႈၵေႃႈလူဝ်ႇၸွႆႈမႃး ၼွင်ႉၵေႃႈလူဝ်ႇၸွႆႈမႃး ဢၼ်ၼႆႉၵေႃႈလူဝ်ႇၸွႆႈမႃး ၵေႃႈမႆႈ ပေႃႈထဝ်ႈမႄႈထဝ်ႈၵေႃႈလူဝ်ႇၸွႆႈမႃးၼႆ။ ၵူၼ်းၵေႃႉယူႇလင်ၼႆႉ ထုၵ်ႇပၼ် ဢၼ်ၵႂႃႇယူႇၼႂ်းသိုၵ်းၵေႃႈ ဢမ်ႇၶႂ်ႈၶၢမ်ႇလႆႈၵမ်းၼႆႉ မႂ်းလၵ်ႉပၢႆႈလႃႈ ဢၢႆႈဢိူၺ်း ဝၢၼ်ႈမိူင်းမၼ်းလႆႈဝႃႈ ႁဵတ်းၼႆ တႆးႁဝ်းၵမ်းၼႆႉ မႂ်းလၵ်ႉပၢႆႈလႃႈၼႃႇ။ ၵမ်းၼႆႉ ပေႃးလၵ်ႉပၢႆႈၵေႃႈ လဵဝ်လႆႈသိုၵ်းၼိုင်ႈၵေႃႉၼႆႉ တေလႆႈလၵ်ႉပၢႆႈတင်းႁိူၼ်းၼႃႇ ၼႃႇ။ ပေႃႈထဝ်ႈမႄႈထဝ်ႈ ပေႃႈထဝ်ႈမႄႈထဝ်ႈမၼ်း ပေႃႈမႄႈပီႈၼွင်ႉ ပၢႆႈထၢၼ်ႈတၢင်း ပေႃးႁဵတ်းၼၼ်ၼႃႇ မိူဝ်းဢဝ်ၶိုၼ်းတင်းႁိူၼ်းလူး ၼႃႇ။ လၢႆးဢၵျၢင်ႉ ဢၢႆႈတိူဝ်ႉဢၢႆႈတၼ် ယိပ်းမိူင်းဢႃႇ ၵႂႃႇလၢႆးၼၼ်ႉၶႃႈၼႃႇ ၼႃႇ။ ဢဝ်ပေႃႈ ဢဝ်လုၵ်ႈလႆႈ မၢင်ၵေႃႉလုၵ်ႈမႃးထိုင်မိူင်းထႆးဢေႃႈ ၼႃႇ။ ၵူၺ်းၵႃႈ မႃးႁွင်ႉမိူင်းထႆးၼႆႉ ပေႃးမၼ်းမႃးလႆႈႁႃးလႆႈ ၵႂႃႇႁဵတ်းသိုၵ်းဢဝ်မႃးၼႆႉ မႄႈၵေႃႈမႃးႁွင်ႉႁွင်ႉႁႆႈႁႆႈ လၢတ်ႈတေႃႇလုၵ်ႈ လုၵ်ႈၵေႃႈဢီးလူ ၼႃႇ။ ၵေႃႈတေမိူဝ်းၶိုၼ်းၵေႃႈ လုၵ်ႈယိင်းဢွၼ်ႇမၼ်း ၶမ်တွင်ႉႁွင်ႈသႂ်ႇဝႆႉ၊ လုၵ်ႈၸၢႆးဢွၼ်ႇမၼ်း တိုၵ်ႉလႆႈၶိုၼ်ႈႁူင်းႁဵၼ်း၊ မေးဢွၼ်ႇမၼ်းၵေႃႈ တေႁႂ်ႈၽူႈမႂ်ႇၵေႃႈ ၼႂ်းဝၼ်းမိူဝ်းၵေႃႈ ဢၼ်ၼၼ်ႉၼႃႇ တႆးႁဝ်း ႁဵတ်းပၼ်ၵၼ်ၼႃႇ ၵူၼ်းမိူင်းတႆးႁဝ်းၵေႃႈၼေႃႈ တႆးဝႆႉဢမ်ႇၸႂ်ႈၵေႃႈၼႃႇ။ ပေႃးမၼ်းမႃးလႆႈ ပိူၼ်ႈတေမႃးပေႃႈသူဝႃႈမႃးၼႆ ပေႃးမႃးဢီးလူပေႃႈသူၵေႃႈမႃးလႄႈ ဢီးလူၵေႃႈဢမ်ႇၸႂ်ႈၵမ်းၼႆႉ ပေႃးမိူဝ်း ပေႃးဢဝ်ပေႃႈၵႂႃႇ ပေႃးလုၵ်ႈမၼ်းမိူဝ်း ၵူၼ်းထဝ်ႈၵေႃႈယူႇၼႂ်းသိုၵ်း ၵႂႃႇလဵင်ႉဝူဝ်းလဵင်ႉၵႂၢႆးၼႃႇ ၵႂႃႇၶုတ်းလုၵ်းထႅၼ်ႈ ၵႂႃႇႁုင်ၶဝ်ႈၽၵ်းလဵင်ႉၶဝ် မၢင်ၵေႃႉၵေႃႈလဵင်ႉမႃႉ မၢင်ၵေႃႉလဵင်ႉဝူဝ်းလဵင်ႉၵႂၢႆးပၼ်ၶဝ် မၢင်ၵေႃႉၵေႃႈပႂ်ႉသူၼ်ယၢင်ၽႃႇရႃႇ ယၢင်လွႆပႃႇပၼ်ၶဝ် မၢင်ၵေႃႉပႂ်ႉသူၼ်ၶဝ်ႈၶဵဝ် ၵူၼ်းထဝ်ႈၵႂႃႇ လုၵ်ႈၸၢႆးသူမႃးမိူဝ်ႈလႂ် ပၼ်မိူဝ်းမိူဝ်ႈၼၼ်ႉၼႃႇ ၼႃႇ။ ပေႃးလုၵ်ႈၸၢႆးၶဝ်မိူဝ်းပုပ်ႉၼႆ မၼ်းၵေႃႈလႆႈပႅတ်ႈမေးမၼ်းၼႆ မိူဝ်းၵႂႃႇ ဢဝ်မေးမိူဝ်းၸွမ်း ၸၢင်ႈႁိုဝ်ၶႃႈလူး ၸၢင်ႈမိူဝ်း ၼႃႇ။ ပႅတ်ႈမေးမၼ်းၼႆ ဢမ်ႇၸႂ်ႈပႅတ်ႈၵေႃႈ တႄႉတႄႉၼႆႉ ၶဝ်ႁၵ်ႉၵၼ်ၼႆၵႂႃႇ ၽၢတ်ႇၵၼ်။ မေးမၼ်းၵေႃႈႁႆႈႁွင်ႉႁႆႈ၊ လုၵ်ႈမၼ်းၵေႃႈႁွင်ႉႁႆႈ၊ လုၵ်ႈမၼ်းၵေႃႈႁွင်ႉႁႆႈ ဢမ်ႇလိူဝ်လႆႈ ၵႃႈလႆႈမိူဝ်းၼႃႇ။ မိူဝ်းၵႂႃႇ ဢမ်ႇႁိုင်ၼၢၼ်း ပေႃႈသူၵေႃႈ ၵမ်းၵမ်းလႆႈသူင်ႇငိုၼ်းပၼ်မၼ်း တီႈၼႆႈမႃး လုၵ်ႈဢိူၺ်း။ ၵမ်းၼႆႉ လုၵ်ႈမၼ်းၵေႃႈ လူဝ်ႇႁဵၼ်း၊ ၵႃႈႁူင်းႁဵၼ်းၵေႃႈ လူဝ်ႇသူင်ႇၼေႃႈ၊ ၵႃႈလူတ်ႉၵႃႈၵႃးၵေႃႈ လူဝ်ႇပၼ်။ ၵူႈၸိူဝ်ႉၵူႈလွင်ႈ ဢဝ်ဝႆႉ လုၵ်ႈဢွၼ်ႇၵေႃႈ ပဵၼ်ၼမ်ႉႁူၼမ်ႉတႃၵေႃႈဝႆႉၼႃႇ၊ ဢၼ်လႂ်ၵေႃႈ လူဝ်ႇၵိၼ်၊ ဢၼ်လႂ်ၵေႃႈ လူဝ်ႇၼုင်ႈ။ ဢၼ်ပဵၼ်ၼၢင်းယိင်းၵေႃႈ ၸင်ႇႁိုဝ် မီးလၢႆးလၢႆဢဝ်မႃး။ ဢၼ်ပဵၼ်ၼၢင်းယိင်းၵေႃႈ ဢဝ်ပေႃႈမႂ်ႇႁႅဝ်းဢႃႈ၊ ၵွၼ်ႇၵႂႃႇႁဵတ်းၵၢၼ်ဝၢၼ်ႈမိူင်းတႄႉ ယဵၼ်းပဵၼ်ၸဝ်ႈသီႇထၢတ်ႈႁႅဝ်းမၼ်းတႄႉၼႃႇ။ ဢၼ်ၵႂႃႇႁဵတ်းၵၢၼ်ဝၢၼ်ႈမိူင်းၼႆႉၼေႃႈ ႁဝ်းဝႃႈၼေႃႈ။ ၸႂ်ႈဝႃႈၼႆ ယွၼ်ႉပဵၼ်ၸဝ်ႈၶမ်းၼႆႉၼေႃႈ ၸုၼ်ႉၵူႈၸိူဝ်ႉၵူႈလွင်ႈႁႂ်ႈ ၸုၼ်ႉၵူႈၸိူဝ်ႉၵူႈလွင်ႈႁႂ်ႈၵႂႃႇၼႃႇ။ ၽိူဝ်ႇၵႂႃႇလႄႈ ၵိၼ်ယွတ်ႈမႆႉယွတ်ႈတွၵ်ႇ ဢၼ်ဢွၵ်ႇၼိူဝ်လိၼ်ၼႂ်းလိၼ် တၢပ်ႇ ၽိူဝ်ႇႁူဝ်ၶၼ်းမၼ်းႁူဝ်ၶႆႈၼႃႇ လီတွင်တူၺ်း ယွၵ်ႇၵူၺ်ႈ မႆႉၵွၵ်ႇ မႆႉၽၵ်းႁၢၼ်ၵႆ သႂ်ႇမႃး ဢၼ်လႂ်ၶိုၵ်ႉ ဢၼ်လႂ် ၶိုၼ်ႈၼၼ်ႉၼၼ်ႉ ၺႃးၼိူဝ်ႉၼိုင်ႈပွၵ်ႈ ၺႃးပႃၼိုင်ႈပွၵ်ႈ။ ဢဝ်ႁဵတ်းၼၼ်ၼႆ ၵမ်းၼႆႉ တႆးၵေႃႈ ဢဝ်မိူဝ်ႇၵၢၼ်ဝၢၼ်ႈၵၢၼ်မိူင်း ဢဝ်မိူဝ်ႇၵၢၼ်သိုၵ်းၵၢၼ်သိူဝ်ၵေႃႈ ပၢႆႈမႃး။ ပေႃးလုၵ်ႈၵေႃႈယႂ်ႇမႃး ၵေႃႈပၢႆႈလႆႈတင်းလၢႆ ၵေႃႈလႆႈပၢႆႈၼၼ်ႉၼႃႇ။ ၵႂႃႇယူႇၼေႇပျီႇတေႃႇ မၼ်းၵေႃႈလီမႂ်း မၼ်းၵေႃႈမီးငိုၼ်းၼေႃႈ၊ ၵႂႃႇယူႇယၢင်ႇၵုင်ႇ မၼ်းၵေႃႈလႆႈမႂ်း မၼ်းၵေႃႈမီးငိုၼ်းၼေႃႈ၊ ၵႂႃႇယူႇတွင်ႇၵျီး ဝႃႈၼႃႇ လႆႈၵႂႃႇလႆႈမိူင်းမၢၼ်ႈၵေႃႈ ယူႇမိူင်းတႆး။ ႁဵတ်းၼႆၵေႃႈမႃး ၵေႃႈမႃး တေမိူဝ်းယူႇလႃႈသဵဝ်ႈၶွင် လႃႈသဵဝ်ႈၵေႃႈ ပိူၼ်ႈမိူဝ်းယိုတ်းထႅင်ႈဢႃႈ၊ တေမိူဝ်းယူႇမိူင်းယႂ်ႇ ဝဵင်းလူင်မိူင်းယႂ်ႇ ပိူၼ်ႈယိုတ်းၵႂႃႇထႅင်ႈ ႁဵတ်းၼႆ။ ဢမ်ႇၸၢင်ႈၵႂႃႇယူႇမိူင်းတၢင်းလႂ်ၵေႃႈ လႆႈပၢႆႈၵႂႃႇ။ မၢင်ၵေႃႉၵေႃႈ ပၢႆႈမႃးယူႇတႃႈၶီႈလဵၵ်း၊ မၢင်ၵေႃႉ ပၢႆႈမႃးယူႇၵဵင်းတုင်ၼေႃႈ။ ဢၼ်လွတ်ႈၶဝ်ႈမိူင်းထႆးတႄႉ ၼၢၼ်းမိူဝ်းဝႃႈ ဢၼ်မႃးထိုင်မိူင်းထႆးတႄႉၼေႃႈ၊ ဢၼ်မႃးထိုင်ၸွမ်းၸိူင်ႉၼႆတႄႉၵေႃႈ ပေႃးၼၢၼ်းၵေႃႈ ၶိုၼ်းမိူဝ်းၶိုၼ်းၵေႃႈ ဢၼ်ၼႆႉမၼ်းပဵၼ်ႁဵတ်းသင်လႄႈၼႆ တႆးႁဝ်းၶႃႈ ယွမ်းလူင်း ယွမ်းလူင်းၼႆ ၸုမ်းယိပ်းၵွင်ႈၼႆႉ ႁဵတ်းၸူၼ်ၼႃႇ ၼေႃႈ မိူင်းႁဝ်းၶႃႈၼႆႉ။ ပေႃးၸုမ်းယိပ်းၵွင်ႈ ႁဵတ်းၸူၼ်တႄႉ ၶိူဝ်းႁဝ်းပၢႆႈၵူႈဝၼ်းဢေႃႈၼႆ ပွင်ႇၸႂ်ႁေ ၼေႃႈ။ ဝၢၼ်ႈႁဝ်းႁၢမ်းမႃးၵူႈဝၼ်းယဝ်ႉၼႆ ပွင်ႇၸႂ်ႁေ။ ၸိူဝ်ႉၶိူဝ်းဢေႇမႃးၵူႈဝၼ်းယဝ်ႉ မေႃပွင်ႇၸႂ်ႁေ။ မီးတၢင်းလဵဝ်ၵေႃႈ ႁဝ်းလူဝ်ႇမီးတပ်ႉသိုၵ်းဢၼ်လဵဝ်ၵူၺ်းယဝ်ႉ ႁူမ်ႈႁွမ်းႁေလႄႈ ၵႅတ်ႇၶႄမိူၼ်မိူင်းပိူၼ်ႈၼႆႉ ၼႆႉ ၶႃႈယူႇတႅင်ႇၵေႃႈ ႁႂ်ႈတႆးႁဝ်းၼႆႉ ယိူင်ႈၸၢဝ်းယိဝ်းၶဝ်ၼႃႇ၊ ၸၢဝ်းယိဝ်းၶဝ် ၸၢဝ်းဢိတ်ႇသရေးၶဝ်ၼႆႉၶႃႈၼႃႇ။ ဢိတ်ႇသရေးၼႆႉ ပိူၼ်ႈၶႃႈလၢင်ႉၶဝ်ၼႆႉ ပဵၼ် 10 လၢၼ်ႉၵေႃႉၶႃႈၼႃႇ။ တႆးၼႆႉ ပႆႇၺႃးထိုင်တၢၼ်ႇၼၼ်ႉၵွၼ်ႇၼႃႇ။ ပေႃးဝႃႈၶဝ်လႆႈၽႅၼ်ႇလိၼ်ဢဝ်ၼႆ ၶဝ်ႁၵ်ႉသႃၼႃႇမူတ်းလႄႈၼႃႇ။ ပေႃးဝႃႈမိူင်းၶဝ်ၺႃးပၢင်တိုၵ်းဝႃႈၼႆ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၽွမ်ႉႁဵတ်းသိုၵ်းမူတ်းလႄႈမႃး။ IDF ၼႆႉ မၼ်းမီးၸုမ်းလဵဝ်ၵူၺ်းၶဝ်ၼႃႇ၊ တပ်ႉသိုၵ်း IDF ၶဝ်ၼႆႉၼႃႇ တႃႇတေၵႅတ်ႇၶႄၸိုင်ႈမိူင်းၶဝ်ၼၼ်ႉ။ ၵႂႃႇမိူင်းလႂ်ၵေႃႈယဝ်ႉ မႃးမိူင်းထႆးၵေႃႈယဝ်ႉ မႃးႁႃငိုၼ်းၼႆ သူင်ႇမိူဝ်းၸွႆႈတပ်ႉသိုၵ်းၶဝ်ၼႃႇ။ ပေႃးတိုၵ်းၵၼ်မႃးၼႆ ၵူၼ်းၼုမ်ႇၶဝ် လႄႇဝၢၼ်ႈလႄႇမိူင်းၵေႃႈယဝ်ႉ ၶိုၼ်းၶီႇၶိူင်ႈမိၼ်ၼႆ ၶိုၼ်းမိူဝ်းႁၢပ်ႇၵၢၼ်သိုၵ်းၶဝ်။